ရႁၼ်းတႃႇ မႁႃႇမၵ်ႉၵလိၵ ပုတ်ႉထတိသမထေး ၸင်ႇၶိုၼ်းလၢတ်ႈလႅင်းပၼ် ဢၼ်ၸဝ်ႈၶုၼ်ၸဝ်ႈၶမ်းၵေႃႈ ၸူမ်းသူးတွင်းယုၵ်ႉလွင်ႈမႅင်ႇပၼ် ၵူႈမိူင်းမိူင်း။ ၸဝ်ႈၸွင်ႇၽႄၵႂႃႇႁႃတႄႇၸေႇတီႇ ၵူႈၼႄႇၵူႈမိူင်း တီႈၼႂ်းလူၵ်ႈပေႃး ၸွတ်ႇလၢႆလၢပ်ႈထႄးတိူင်း။ ပိူင်ႁိူဝ်ႈလႅင်းႁႂ်ႈႁႅင်း သႃႇသၼႃႇ ပေႃးလႆႈမီး 84,000 တႄႉတႄႉ ၸွတ်ႇၼႂ်းလုၵ်ႈမိူင်းလူင် ၼႂ်းလုၵ်ႈမိူင်းလူင် ၼႆယဝ်ႉ ၼႆယဝ်ႉၼေႃႈ။ ၵမ်းၼၼ်ႉ ၸဝ်ႈၵေႃႈႁႃတႄႇၸေႇတီႇ ၼႂ်းၼႄႇၸိုင်ႈတႆး လၢပ်ႈၵွတ်ႇႁွင်ႇမိူင်း ပဝ်ႇပွင်ႇၶွင်ပိူၼ်ႈပူင်လူင်။ ၶုၼ်သီႇရိထမ်ႇမႃႇသေႃးၵမင်ႇၵေႃႈ ပၢင်ထၢတ်ႈတွၼ်ႈ ၸွမ်းၵျိူၵ်ႈၸွမ်းသူင်ႇ ႁိမ်းၼမ်ႉၽွင်း တူႈၶွင်ႇၼွင်လေႃးလႆလူင်း ႁိမ်းၼမ်ႉၽွင်း တူႈၶွင်ႇၼွင်လေႃးလႆလူင်း။ ၸဝ်ႈၸွင်ႇႁၼ်သႂ်ႇၼႂ်းပၢင်ႁွႆး ဢၢင်ႇထူၺ်ႇ မိူဝ်ႈၵွၼ်ႇၼၼ်ႉၼႃႇၼေႃႈ။ ၸႂ်ၸဝ်ႈမၢင်ၵေႃႈ ပေႃးပၢင်သႂ်ၸိုၼ်ႈယွင်ႈယွင်ႈ။ မၢင်ၸဝ်ႈၶိုၼ်ႈၶဝ်ႈလူင်းဝူၼ်ႉတူၺ်း ၸွႆႈၺႃး မိူဝ်ႈပၢၼ်ၽြႃးဢလွင်းၸဝ်ႈ တိုၵ်ႉၼုမ်ႇၼႃႇ ၽွင်းလႆႈပဵၼ်သုရၶႃႇၺႃး ၸၢတ်ႈ 13 ပဵၼ်ပေႃႈမူႇဝတ်ႉၵူင်း လႆႈလူင်းတူၺ်း ႁိမ်းတူၼ်ႈၶမ်းမႆႉလမ်ၸၢမ် ၼႆဢေႃႈ ၼႆဢေႃႈၼေႃႈ။ ၵမ်းၼၼ်ႉ ၸဝ်ႈၵေႃႈလူင်းၵႂႃႇဢဝ် ထႃႇပၼႃႇထၢတ်ႈတေႃႇၵုမ်း ၵေႃႇၸေႇတီႇတဵင်ႈၶီႇဝႆႉ ဢၢင်ႇၼမ်ႉတၢင်းလိုၵ်ႉ ၼိဝ်ႉ 7 ၸူဝ်ႈၵၢၼ်ႁၢမ်ႈ။ တူၺ်းလူႁိုင်ၼႅၼ်ႈၵမ်ႇၽႃႇ သႃႇသၼႃႇ 235 လမ်းတၢမ်ႇ မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇမူႇထူဝ်း မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇမူႇထူဝ်း။ ၼႆယဝ်ႉ ဢမူၺ်ႇၶူဝ်ၵဝ်ႇပၢၼ်ၵွၼ်ႇ ပၢၼ်မွၼ်ႇလႆႈႁဵတ်းဝႆႉ ယၢမ်းၼႆႉႁဝ်းလုၵ်ႈတႆး လႆႈသဝ်းၶူဝ်ဢိင်ပိုင်ႈဢႃးၵူဝ်း။ ဢေႃႈ ဢၵျွင်းဝႃႈ ၵျၢမ်း 84,000 ၽြႃးၵေႃႈ ပႃးမေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် ပႃးမေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် လူႉၼႆႉ လူႉၼႆႉၼေႃႈ။ မုၵ်ႉထေႃး မုၵ်ႉထေႃး ၵွင်းမူး ယွၼ်းသူးထူၼ်ႈပဵင်းၸႂ်။ မုၵ်ႉထေႃး မုၵ်ႉထေႃး ၵွင်းမူး ယွၼ်းသူးထူၼ်ႈပဵင်းၸႂ် မၼ်းထိုၵ်ႈႁဝ်းလုၵ်ႈတႆး လႆႈၵူဝ်ၵႂၢႆႇမႃးၵူႈပီမိူင်း။ ၶၢဝ်းၶိင်ႇလိူၼ် 4 ပီ ၶူပ်ႇထူၼ်ႈၵူၼ်းၵူႈၸိူဝ်ႉ ၶဝ်ႈမိူဝ်းမူပ်ႉတူဝ်ဝႆႈၵႂၢမ်းၵိူင်း။ မိူင်းၸိုင်ႈတႆး ထုင်ႉပွတ်းႁွင်ႇ ပဵၼ်တီႈၵူၼ်းၵၢမ်ႇၵိုၼ်းၶွင် ၵူၼ်းၵၢမ်ႇၵိုၼ်းၶွင်ၶႃႈၼေႃႈ။ ႁိူၼ်းမီးၶႅဝ် မႅဝ်းၸၢင်ႈတဝ်း ႁၢႆႉဢမ်ႇပေႉၵၢၼ် ငၢၼ်းဢမ်ႇပေႉၶွၼ်ႇ ႁွင်ႉၵိၼ်ယင်ႈယၢပ်ႇ ႁွင်ႉႁၢပ်ႇၶႅၼ်ႇတေပဵၼ်ႁိုဝ် ႁၵ်းပိၵ်ႇတႅင်တႃ သိၵ်ႇၶႃတႅင်တွင်ႉ ႁၵ်ႉၵၼ်ႁႂ်ႈပၼ်လၢႆ သိုဝ်ႉၶၢႆႁဵတ်းၼင်ႇပိူၼ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူင်းလႅင်းမႃးယဝ်ႉ သဵင်ၼူၵ်ႉႁွင်ႉ ဢၢပ်ႈလီသိူဝ်းၸႂ် လုၵ်ႈဢွၼ်ႇယိင်းၸၢႆး မေႃပၼ်လူင်းၵႂႃႇ ဢၢပ်ႈလီသိူဝ်းၸႂ် မၢဝ်ႇမၢဝ်ႇသၢဝ်းသၢဝ်း ၵႂႃႇလူၺ်ႈၸွမ်းၵၼ် ဢၢပ်ႈပျေႃႇမူၼ်ႈသိူဝ်း ပေႃးမိူင်းလႅင်းၼႆႉ ပုၼ်ႈတႃႇပိူၼ်ႈတႄႉ လီၼႃႇတႄႉယဝ်ႉ ၵႂႃႇတႂ်ႈမိူဝ်းၼိူဝ်။ ပုၼ်ႈတႃႇၵဝ်တႄႉ ပေႃးမိူင်းလႅင်းၼႆႉ တေလႆႈၵႂႃႇယဝ်ႉ တိၼ်ႁၵ်းမိုဝ်းႁၵ်း ဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁႃၵိၼ် လူဝ်ႇလႆႈယွၼ်းပိူၼ်ႈၵိၼ် တႃႇတွင်ႉလႆႈတဵမ် ႁွၼ်ႉဢွၵ်ႇၵေႃႈၵၼ် ၶိုၼ်ႈတႂ်ႈမိူဝ်းၼိူဝ် တေလႆႈၵႂႃႇဢိူဝ်ႈ။ ၶၢၼ်ၸႂ်ၼႃႇဢိူဝ်ႈ တုၵ်ႉၶၼႃႇဢိူဝ်ႈ ၵဝ်ၵူဝ်မိူင်းလႅင်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉႁွင်ႉ ဢၢပ်ႈလီသိူဝ်းၸႂ် လုၵ်ႈဢွၼ်ႇယိင်းၸၢႆး မေႃပၼ်လူင်းၵႂႃႇ ဢၢပ်ႈလီသိူဝ်းၸႂ် မၢဝ်ႇမၢဝ်ႇသၢဝ်းသၢဝ်း ၵႂႃႇလူၺ်ႈၸွမ်းၵၼ် ဢၢပ်ႈပျေႃႇမူၼ်ႈသိူဝ်း ပေႃးမိူင်းလႅင်းၼႆႉ ပုၼ်ႈတႃႇပိူၼ်ႈတႄႉ လီၼႃႇတႄႉဢိူဝ်ႈ ၵႂႃႇတႂ်ႈမိူဝ်းၼိူဝ်။ ပုၼ်ႈတႃႇၵဝ်တႄႉ ပေႃးမိူင်းလႅင်းၼႆႉ တေလႆႈၵႂႃႇယဝ်ႉ တိၼ်ႁၵ်းမိုဝ်းႁၵ်း ဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁႃၵိၼ် လူဝ်ႇလႆႈယွၼ်းပိူၼ်ႈၵိၼ် တႃႇတွင်ႉလႆႈတဵမ် ဝၼ်းဢွၵ်ႇၵေႃႈၶမ်ႈ ၶိုၼ်ႈတႂ်ႈမိူဝ်းၼိူဝ် တေလႆႈၵႂႃႇဢိူဝ်ႈ။ ၶၢၼ်ၸႂ်ၼႃႇဢိူဝ်ႈ တုၵ်ႉၶၼႃႇဢိူဝ်ႈ ၵဝ်ၵူဝ်မိူင်းလႅင်း။ ၵဝ်ၸၢၼ်ႈမိူင်းလႅင်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပွင်ၸႅင်ႈလႅင်းပၼ်လႆႈၶႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈၶႃႈ။ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၶႃႈ။ မႂ်ႇသုင်ၶႃႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး သႅင်ၾႆးတၢင်းယဵၼ် ငႄႈၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈ တေမေႃဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး မေႃဢေႃႈမေႃၶႃႈ ၼပ်ႉယမ်တေႃႇ ၽူႈယႂ်ႇၵူၼ်းလူင် သြႃႇသမႃး ၵုင်ႇၵုၼ်းမုၼ်ငဝ်း ၶွင်လီ ၶွင်မျၢတ်ႈ ပီႈၼွင်ႉတႆး ၸွမ်းၵၼ်ၶႃႈ။ ယိပ်းယိုၼ်ႈသူင်ႇပၼ် ႁႂ်ႈၸေးၸုင် ဢႃႇယုၽွၼ်းလီ ၵႂႃႇတူဝ်ႈၵူႈဝၢၼ်ႈၵူႈမိူင်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ တႄႇငဝ်းၶၢဝ်းၼႃႇလီႇ ၵွင်မူင်းယၢမ်းမႃးမိူဝ်ႈၼႆႉ ၼင်ႇတီႈပီႈၼွင်ႉမိူင်းတႆးပွတ်းႁွင်ႇ တုၵ်းယွၼ်းၵၼ်မႃး ၶႂ်ႈထွမ်ႇယိၼ်း ၶႂ်ႈထွမ်ႇယိၼ်းၼမ်ႉၵႂၢမ်းၶွင် တၢင်းဝဵင်းသီႇပေႃႉ ပီႈၼွင်ႉႁဝ်းၶႃႈၼေႃႈ။ သိုၵ်းပိုၼ်းၶွင်တၢင်းဝဵင်းသီႇပေႃႉၼႆႉ လႆႈလွမ်မူၼ်ႈတူၼ်ႈၸႂ် ပဵၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၵၢၼ်ႁႆႈၵွင်မွင်းတႆး ၼမ်ႉၵႂၢမ်းပုၵ်ႉတီႈၼိုင်ႈ ၵႂၢမ်းတႆးပၢၼ်မႂ်ႇ ပေႃႈထဝ်ႈသၢႆမၢဝ်း လႆႈၶုၵ်းၶူၼ်ႉဝူၼ်ႉ တႅမ်ႈတၢင်ႇႁွင်ႉဝႆႉဝႃႈ ၵဝ်ၵူဝ်မိူင်းလႅင်။ ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ ၵၢၼ်ၵိူတ်ႇယူႇၼႂ်းလူၵ်ႈလေႃးၵ ဢမ်ႇဝႃႈ ၶိူဝ်းတႆးႁဝ်း ၼပ်ႉယမ်ပုတ်ႉထသႃႇသၼႃႇ ယူႇၼႂ်းလေႃးၵီႇယ လေႃးၵုတ်ႉတရသေတႃႉၼႆၵေႃႈ ဢမ်ႇမေႃၶိုင်ပွင် ၵႃႇယ ဝၸီႇ မၼေႃးၵမ်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈ။ မွင်းၵေႃႉၵေႃႈ ဢဝ်ၵိလေႇသႃႇ တၼ်ႇႁႃႇပဵၼ်ယႂ်ႇ၊ မွင်းၵေႃႉၵေႃႈ ဢမ်ႇမေႃၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ။ တၢင်းၵိူတ်ႇၶွင်ၵူၼ်းၵေႃႈ ပႅၵ်ႇပိူင်ႈ၊ တၢင်းပဵၼ်ယူႇၶွင်ၵူၼ်းၵေႃႈ ပႅၵ်ႇပိူင်ႈၵၼ်ၵႂႃႇ၊ တၢင်းပဵၼ်ယူႇၶွင်ၵူၼ်း ပႅၵ်ႇပိူင်ႈၵၼ်ၵႂႃႇ၊ တၢင်းတၢႆၶွင်ၵူၼ်းၵေႃႈ ပႅၵ်ႇပိူင်ႈၵၼ်ၵႂႃႇ၊ တၢင်းပဵၼ်ယူႇ တၢင်းမီးတၢင်းၽၢၼ် ႁၢင်ႈလီႁၢင်ႈၸႃႉၶွင်ၵူၼ်းၵေႃႈ မၼ်းတၵ်းတေလႆႈပႅၵ်ႇပိူင်ႈၵၼ်ၵႂႃႇ။ ပေႃးၸိူင်ႉၼင်ႇၼၼ် ပုတ်ႉထသႃႇသၼႃႇ တႃႇႁဝ်းတေယူႇလူၺ်ႈၵၼ်လႆႈ ဢမ်ႇၸႂ်ႈတႃႇတီႈတေဢဝ်မႃးတႅပ်းတတ်း မႂ်းဢမ်ႇလီ မႂ်းပဵၼ်ၵူၼ်းမိူၵ်ႈ မႂ်းပဵၼ်ၵူၼ်းၽိတ်း ၵဝ်လီၵေႃႉလဵဝ် ၵဝ်မီးၵေႃႉလဵဝ် ၵဝ်ႁၢင်ႈလီ ၵဝ်လဝ်းၵေႃႉလဵဝ်။ ပုတ်ႉထသႃႇသၼႃႇ ပိူၼ်ႈလႆႈဝႃႈၼင်ႇၼၼ်ၶႃႈ။ ပုတ်ႉထသႃႇသၼႃႇ တႃႇႁဝ်းတေယူႇလူၺ်ႈၵၼ်လႆႈ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ လေႃးၵီႇယ လေႃးၵုတ်ႉတရ လေႃးၵုတ်ႉတရ ပိူၼ်ႈလီပိူၼ်ႈၵျႃႉ တၢင်းၵျၢင်ႉလီၵမ်လီ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ပဵၼ်တီႈၵူမ်ႈၵွမ်ႈၼွမ်း ၶွင်တၵႃႇၵူၼ်းဝၢၼ်ႈၵူၼ်းမိူင်း ႁိူဝ်ႈႁိူင်းပိူင်းသႂ်ၼႃႇ။ ဢူဝ်း သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇ ၶိုၼ်ႈၶၢၼ်ႇၶိုၼ်ႈၵျွင်း ၸဝ်ႈသြႃႇပိူၼ်ႈၵေႃႈ တေဢဝ်တၢင်းမဵတ်ႉတႃႇ ၸႃႇၵ ပၼ်ၵူၼ်းဝၢၼ်ႈၵူၼ်းမိူင်း ပၼ်ပိင်ႇၺႃႇ တၢင်းႁူႉတၢင်းမေႃ ပၼ်လွင်ႈတၢင်း တႃႇတီႈတေႁႃၵိၼ်ႁႃယမ်ႉ တႃႇတီႈတေႁႃလဵင်ႉတွင်ႉ တႃႇတီႈတေႁဵတ်းႁႂ်ႈၵူၼ်းမီးတၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး။ ၶိူဝ်းတႆးႁဝ်း ထိုင်ၵျူဝ်းၸႃး ၼပ်ႉယမ်တေႃႇပုတ်ႉထသႃႇသၼႃႇ ၵူၺ်းၼႃႇဝႃႈ မွင်ၵေႃႉဢမ်ႇပွင်ႇၸႅင်ႈလႅင်း ၼႂ်းပုတ်ႉထသႃႇသၼႃႇ တူၺ်းဢဝ်ၶႃႈ။ လႃႈလီၵိုင်ႉၵၢင်ႉႁဵတ်းၵႂႃႇ ၵျွင်းၵဝ် ယႃႇပေမႃး၊ ၵျွင်းၼႆႉပဵၼ်ၶွင်ၵဝ်ၵေႃႉလဵဝ် ၵဝ်ၵေႃႉတၢင်ႇထီး ၵဝ်ၵေႃႉႁဵတ်းၵျွင်း ၵဝ်ၵေႃႉပူၵ်းသဝ်ၵျွင်း။ ယဝ်ႉဝႃႈ ၵျွင်းၼၼ်ႉ ၽႂ်ၵေႃႈဢမ်ႇၶႂ်ႈၵႂႃႇ။ ပေႃးၸိူင်ႉၼင်ႇၼၼ်ၵေႃႈ ၵၢၼ်ၵျွင်းဢၼ်ဝႃႈၼၼ်ႉ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇ ၵႂႃႇၵၢၼ်ၵႂႃႇၵျွင်းလႂ်သေတႃႉၼႆၵေႃႈ ပဵၼ်တီႈပိုင်ႈဢိင်ဢႃးၵူဝ်းၶွင် ၵူၼ်းဢမျႃးတင်းၼမ်ၶႃႈ။ လုၵ်ႈလၢင်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ဢမ်ႇပႆႇမေႃလိၵ်ႈမေႃလၢႆး ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ၵေႃႈတေလႆႈပိုင်ႈဢိင်ဢဝ် သႅင်ၾႆးဢေႃးဝႃႇတ တြႃးၵျူဝ်းၸႃး ၼင်ႇႁိုဝ်တေပွင်ႇၸႅင်ႈလႅင်း ၼႂ်းပၢၼ်ၵူၼ်း ပိူၼ်ႈၵေႃႈႁႂ်ႈယူႇၵၢၼ်ယူႇၵျွင်းၵၼ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မွင်းၵေႃႈ ဢမ်ႇမီးၽႂ်ဢွၼ်ႁူဝ်ထူဝ်းတၢင်းတူၺ်းဢဝ်ၶႃႈ။ ၼင်ႇၵႂၢမ်းၼႆႉ ၵဝ်ၵူဝ်မိူင်းလႅင်းၶႃႈ မိူၼ်ၼင်ႇၵူၼ်းတိၼ်ပုတ်းမိုဝ်းၶၢတ်ႇၼႆႉ မိူင်းလႅင်းမႃး တေၵႂႃႇႁဵတ်းၵိၼ်ၵၢၼ်သင်လဵင်ႉတွင်ႉ မၢၵ်ႇဢွၵ်းဢေႃၵေႃႈ ဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ဢမ်ႇမေႃလိၵ်ႈတၢင်းတႅမ်ႈတၢင်းႁေႃး တေဢုပ်ႇတေလၢတ်ႈ သူပ်းဢမ်ႇမေႃဢႃႈ ၼႃႈဢမ်ႇမေႃယုမ်ႉ လၢတ်ႈၵႂၢမ်းၶေႃႈလႂ်ဢွၵ်ႇမႃးၵေႃႈ ပဵၼ်ၵႂၢမ်းမိူၵ်ႈၵႂၢမ်းလိူင်ႇ ၵႂၢမ်းၵိၼ်လႃႇထႃႉပွင်ႉယူႇတႃႇသေႇ ၼၼ်ႉလူး။ ၵႂႃႇတၢင်းလႂ် ၽႂ်ၵေႃႈဢမ်ႇၶႂ်ႈၸၢင်ႈႁဝ်းလူး။ ၽႂ်တေဢဝ်မႃးယူႇၸွမ်း မႃးႁဵတ်းၵၢၼ်ၸွမ်း ၽႂ်ၵေႃႈဢမ်ႇၶႂ်ႈႁတ်းဢဝ်မႃးယူႇၸွမ်း ၵွပ်ႈပိူဝ်ႈၵူဝ်တၢင်းမိူၵ်ႈၼၼ်ႉ တေမႃးပဵၼ်ၽေးၶဵၼ်ဢၼ်ႇတရႄႇ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈၵၢၼ် တေႃႇၼႃႈႁိူၼ်း ၼၼ်ႉလူး။ ၵူၺ်းၼႃႇဝႃႈ လုၵ်ႈလၢၼ်ၵူၼ်း ဢၼ်ဝႃႈၼၼ်ႉ ပေႃးလႆႈယူႇၵၢၼ်ယူႇၵျွင်း သြႃႇသမႃးတီႈလီလီ ပိူၼ်ႈသင်ႇသွၼ်သုင်းမႃႉ ဢေႃးဝႃႇတပၼ် တၢင်းယဵၼ်ငႄႈ ႁူႉၸၵ်းၼပ်ႉယမ်တေႃႇပေႃႈတေႃႇမႄႈ ႁူႉၸၵ်းတီႈတႅမ်ႇတီႈသုင် ႁူႉၸၵ်းဝႃႈ ၽူႈယႂ်ႇၵူၼ်းလူင်ပဵၼ်ၼင်ႇႁိုဝ် ၵူၼ်းဢယွႆႇၵၢၼ်ၼႆႉ တၢၼ်ႇလီႁွင်ႉပေႃႈလုင်း ၵူၼ်းဢယွႆႇၵၢၼ်ၼႆႉ တၢၼ်ႇလီႁွင်ႉမႄႈပႃႈ ၵူၼ်းဢယွႆႇတၢၼ်ႇၼႆႉ တၢၼ်ႇလီႁွင်ႉ မိူၼ်ၼင်ႇတႆးၵေႃႉၵၼ် ၵူၼ်းဢယွႆႇဢေႇသေ ႁဝ်းတေလႆႈတွင်ႈတၵ်ႉတွင်ႈထၢမ်ၵၼ်ၼင်ႇႁိုဝ် ၼၼ်ႉပိူၼ်ႈႁွင်ႉဝႃႈ တၢင်းယဵၼ်ငႄႈ ၼႂ်းပၢၼ်ၵူၼ်းလူး။ ၵူၺ်းၼႃႇ မွင်ၵေႃႉဢမ်ႇပွင်ႇၸႂ် တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵႂႃႇႁွင်ႉမုၼ်ၸဝ်ႈ တွင်ႈတၵ်ႉမုၼ်ၸဝ်ႈ မိူဝ်ႈတေၵႂႃႇလႂ်မုၼ်ၸဝ်ႈ ၼၼ်ႉၸွင်ႇႁၼ်ၶႃႈ။ ၼႆႉ ၵွပ်ႈပိူဝ်ႈဝႃႈ မီးတၢင်းယဵၼ်ငႄႈ မၼ်းပဵၼ်ၼင်ႇၼႆၶႃႈ။ ဢမ်ႇမေႃဢုပ်ႇ ဢမ်ႇမေႃလၢတ်ႈ ၵႂႃႇၺႃးၵူၼ်းလူင် တေဢုပ်ႇတေႃႇၼင်ႇႁိုဝ်၊ ၵႂႃႇၺႃးလုၵ်ႈဢွၼ်ႇ တေဢုပ်ႇတေႃႇၼင်ႇႁိုဝ်၊ မွင်ၵေႃႉ ၵႂႃႇၺႃးလုၵ်ႈဢွၼ်ႇ တူပ်းသႂ်ႇၵွၵ်းႁူဝ်ပိူၼ်ႈ ပေႃႈမႂ်းၵႂႃႇလႂ်ဢၢႆႈၼႆႉ တူၺ်းဢဝ်ၶႃႈ။ ၼၼ်ႉ ၵွပ်ႈပိူဝ်ႈၵူၼ်းလူင်ၵေႃႈ ဢမ်ႇမီးတၢင်းယဵၼ်ငႄႈ တၢၼ်ႇလီဢုပ်ႇတေႃႇလုၵ်ႈဢွၼ်ႇလီလီ ၼွင်ႉယိင်းၼွင်ႉၸၢႆးၼႆႉ လုၵ်ႈၼႆႉလၢၼ်ၼႆႉ လၢတ်ႈတေႃႇၶဝ်လီလီယဝ်ႉ မၼ်းၵေႃႈတေပဵၼ်ဢရႃႇၸႃႇတၢင်းတီႈလီ ၼႂ်းပၢၼ်ၵူၼ်းၶႃႈ။ မွင်ၵေႃႉ လုၵ်ႈဢွၼ်ႇမၼ်းၵေႃႈပဵၼ်ၵူၼ်းၼႆဢေႃႈ။ ပေႃးၵူၼ်းလူင်ၵႂႃႇႁဵတ်းၽေးၶဵၼ်ဢၼ်ႇတရႄႇႁင်းၶဝ် မၢၵ်ႇတႃမိုဝ်းႁႆႇၵွၵ်းႁူဝ်ၶဝ် မွင်ပွၵ်ႈၼႆႉ ၶဝ်တိုၵ်ႉလဵၵ်ႉယူႇၶႃႈ ၶဝ်ဢမ်ႇႁတ်းႁဵတ်းႁဝ်းၶိုၼ်း။ ၵူၺ်းၼႃႇဝႃႈ ပေႃးၶဝ်ယႂ်ႇမႃး ယႃႇပေလိုမ်းၶႃႈ မၼ်းမီးယူႇၼႂ်းၸႂ်ၵူၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလႂ်ႁဝ်းလိုမ်းမၼ်း လိုမ်းယဝ်ႉ မၼ်းၵေႃႈတေၶိုၼ်းႁဵတ်းႁင်းႁဝ်းၶိုၼ်း ဝူတ်ႈတွပ်ႇဝူတ်ႈတႅၼ်း မၼ်းတၵ်းတေလႆႈပဵၼ်ၼင်ႇၼၼ်ယူႇယဝ်ႉ။ ဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မဵတ်ႉတႃႇဢီးလူတေႃႇၵၼ်ၶႃႈ ႁၵ်ႉၵၼ်ပႅင်းၵၼ်ၵေႃႈ ယႃႇပေဢထၢင်ႇယႂ်ႇပႂ်ႉ ထႃႈတုၵ်းယွၼ်းၵိၼ်ၵၼ်သေလႄႈ ၶႅၼ်းတေႃႈ တူဝ်လဵၵ်ႉၶႄႇၵေႃႈ တူဝ်လဵၵ်ႉၵေႃႈ ႁႂ်ႈမီးၵိၼ်ၶႃႈ၊ တူဝ်လဵၵ်ႉဝူၼ်ႉလႆႈ တူဝ်လဵၵ်ႉၵေႃႈ ႁႂ်ႈႁဵတ်းလႆႈ၊ တႃႇဝုၼ်ႇပုၼ်ႈၽွၼ်း ၶုၵ်းၶူၼ်ႉဝူၼ်ႉလႆႈ တၢင်းတီႈလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်ပေႉၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇပၢၼ်ၵူၼ်း ယွၼ်းသေႃးသူၼ်းႁႂ်ႈပီႈၼွင်ႉတႆး မီးတၢင်းႁတ်းႁၢၼ် ပွင်ၵၢၼ်ၶုၵ်းၶူၼ်ႉဝူၼ်ႉ ႁဵတ်းဢၢင်ႈသၢင်ႈပွင်လွင်ႈလႂ်ၵေႃႈ ႁႂ်ႈယူႇပႃႈတႂ်ႈမႃႇမီႇဝၢၼ်ႈမိူင်း ဢမ်ႇႁိုင်ၵိူင်ႇၼႂ်းၶေႃႈပိၼ်ႇၸသီႇလႁႃႈပႃး ၵဵဝ်ႇၸၢတ်ႈတီႈႁဵတ်းမႃးႁႃလႆႈ ၶႅၼ်းတေႃႈ ယႃႇပေမီးႁႂ်ႈ ယႃႇပေႁႂ်ႈလႆႈမီး ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် လႆႈၸွမ်းႁုပ်ႈသႂ်ႇ ႁုပ်ႈၶႆႈသိမ်းဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတီႈႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇၽွၼ်းလီ တေႃႇၸူဝ်ႈတေႃႇပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ်ၵေႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၸူမ်းၸွမ်းၶႃႈ ၸိူဝ်းၸႃႉ လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်မိူဝ်ႈၼႆႉ ၸူမ်းၸွမ်းၸိူဝ်းၸႃႉ လႆႈလဵင်ႉၸဝ်ႈတီႈၸဝ်ႈတၢင်းၵၼ် လႆႈသိုဝ်ႉလူတ်ႉလႃးၵႃးၶီႇၵၼ် လႆႈသိုဝ်ႉတီႈလိၼ်တီႈႁိူၼ်းတီႈယေး လႆႈသိုဝ်ႉသႅင်သိုဝ်ႉၶမ်းၵၼ် ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 11 မိူဝ်ႈၼႆႉ ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး လိူၼ် 6 လွင်ႈ 10 ၶမ်ႈ မိူဝ်ႈၼႆႉၶႃႈ တီႈႁူပ်ႉထူပ်းၺႃးၵၼ်မိူဝ်ႈၼႆႉ လႆႈၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်းၵေႃႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ် 6 ပဵၼ်လိူၼ်မႃႉၶမ်း ၵူၼ်းပွၵ်ႉတႃႁူး လႆႈသွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈပၢင်ပွႆး တီႈပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတေတွၼ်း ပဵၼ်ပုၼ်ႈၽွၼ်းလီ တေႃႇပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၶိူဝ်းတႆးႁဝ်းၶႃႈ လိူၼ် 6 လႄႇၵၼ်ငိူင်ႉဝႄႈ ဝၼ်းပွၵ်ႉတႃႁူး လႆႈသွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်းဢေႃႈ။ ၶႃႈၵူၼ်းပွၵ်ႉတႃႁူးလႄႈ ဝၼ်းသွၵ်ႈၵျႃႇလူး ပေႃးပဵၼ်လိူၼ်မႃႉၶမ်း ၸွင်ႇတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ လီၵူဝ်းၵႆႇတႆႈၼႃႇၶႃႈ။ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႇယုၵ်ႉဢယွႆႇၵႃႈႁိုဝ် ၼႂ်းၼႃႈၵၢၼ်လႂ် ဝၢၼ်ႈမိူင်းလႂ်သေတႃႉၼႆၵေႃႈ ၼင်ႇႁိုဝ်ၵႃႇယဝၸီႇမၼေႃးၵၢမ်ႇ တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇတီႈတေထွင်ႇပိူင်ပၼ် ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈ ၼႂ်းတၢင်းတီႈလီ လၢတ်ႈလႆႈ ၼႂ်းတၢင်းတီႈလီၶႃႈ။ ၽူဝ်လႄႈမေး မေးလႄႈၽူဝ် မေႃဢုပ်ႇမေႃလၢတ်ႈတေႃႇၵၼ် မွင်ၵေႃႉ မိူဝ်ႈဢမ်ႇပႆႇလႆႈၵူဝ်းၵႂၢႆႇ လၢတ်ႈၵၼ်ၶေႃႈသွင်ၶေႃႈ ၽိတ်းၵၼ်ဢဝ်ဝႃႈ ပီႈၼွင်ႉႁဝ်းၵႂႃႇ ၵမ်းၵေႃႈ ၶုၵ်းၶူၼ်ႉဝူၼ်ႉလွင်ႈၵဝ်ႇၵဝ်ႇဢဝ်ဝႃႈ ၵမ်းၵႂႃႇဝႆႈၽြႃးဢဝ် ၵမ်းၵႂႃႇမႃၵေႃႈႁဝ်ႇဢဝ်ဝႃႈ မေႃးမႄးၵၼ်ထႅင်ႈ ထၢမ်ၽႄဢုၵ်ႉၸႃႇပိၵ်ႉၸေးၵၼ်ထႅင်ႈ မိူဝ်းၵျိူၵ်ႈၽူဝ်ၵဝ်ႇ မၼ်းမိူဝ်းယူႇၸွမ်းၽူဝ်မိူဝ်းၶိုၼ်း ၵျိူၵ်ႈမေးၵဝ်ႇ မၼ်းတမ်းမိူဝ်းယူႇၸွမ်းမေးၵဝ်ႇၶိုၼ်း ၼၼ်ႉ ႁဵတ်းၵႂႃႇႁဵတ်းမႃး ၼႃႈႁိူၼ်းတႃယေး တႅၵ်ႇယႃႈယုင်ႈယၢႆႈ ၵမ်းလိုၼ်းသုတ်း တႃလမ်လမ် ဢွၼ်ႇသွင်ႁူၺ်ႇသီႇႁူၺ်ႇၼႃႇ လႆႈၽၢၼ်ပေႃႈၽၢၼ်မႄႈ ၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ သူပ်းဢမ်ႇမေႃဢႃႈ ၼႃႈဢမ်ႇမေႃယုမ်ႉၶႃႈ။ ၵႂၢမ်းပူႇႁဝ်းၼၢႆးႁဝ်း ဢမ်ႇလီဝႆႈၽြႃး မႃမၼ်းတေႁဝ်ႇ ပေႃးၶူၼ်ႉၵႂၢမ်းၵဝ်ႇ ၵူၼ်းႁဝ်းမၼ်းၵႆႉၽိတ်းၵၼ်ၶႃႈ။ ဢီႈသင်တီႈမၼ်းပူၼ်ႉၵႂႃႇယဝ်ႉၵေႃႈ ႁႂ်ႈမၼ်းပူၼ်ႉၵႂႃႇ ႁဝ်းၵေႃႈၶတ်းၸႂ်ၵျိူဝ်းၸႃး မူၼ်ႉမႄး တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈ ပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းတေယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွႆႈၵၼ်ၶိုင်ပွင်ၵေႃႈ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း ႁႂ်ႈပႆၼႂ်းသဵၼ်ႈတၢင်းလဵဝ်ၵၼ် မဵတ်ႉတႃႇယူႇလူၺ်ႈၵၼ်ၵႂႃႇၼႃႈ။ ယႃႇပေသိူင်ႇသိမ်းၵိၼ်တေႃႇၵၼ် ယႃႇပေဢဝ်ၽႆးတၢင်းၼွၵ်ႈမႃးၸူႉၼႂ်းႁိူၼ်းႁဝ်း ယႃႇပေဢဝ်ၽႆးၼႂ်းႁိူၼ်း လွင်ႈၼႂ်းႁိူၼ်း ယႃႇပေဢဝ်ၶႆႈၼႄပၼ်ၵူၼ်းဢမျႃး တၢင်းၼမ်တၢင်းၼွၵ်ႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႈ ၸိူဝ်းၸႃႉပဵၼ်လုၵ်ႈဢွၼ်ႇ ဢမ်ႇမီးတၢင်းယဵၼ်ႇငႄႈ ဢမ်ႇႁူႉၽႃႇသႃႇ တၢင်းတႅမ်ႈတၢင်းႁေႃး တၢင်းဢုပ်ႇတၢင်းလၢတ်ႈ ဢူဝ်ႈ ၶမ်ႈဝႃး ၽူဝ်ၵဝ်ၼွၼ်းၸွမ်းၵဝ်ၼင်ႇၼၼ်ၼင်ႇၼႆ မေးၵဝ်ပဵၼ်ၼင်ႇၼၼ်ၼင်ႇၼႆ မီးၶႃႈ။ ၵေႃႉတီႈပိူၼ်ႈတိုၵ်ႉတေၶႂ်ႈၵျိူၵ်ႈၽူဝ်ႁဝ်း ၵျိူၵ်ႈမေးႁဝ်းယူႇ ၵမ်းလိုၼ်းသုတ်းမႃးၵေႃႈ ပဵၼ်ႁိုဝ်လႃႇ ၵႃႇမေႇသု ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီၸႃႉၸိူဝ်းၼႆႉ ပဵၼ်တၢင်းယဵၼ်ႇငႄႈ လူဝ်ႇႁဵပ်ႇလဵပ်ႈႁဵၼ်းၶႃႈ။ ၼႂ်းပပ်ႉဢၼ်ၼၼ်ႉဢၼ်ၼႆႉ ပိူၼ်ႈမီးတႅမ်ႈဝႆႉၶႃႈ။ တီႈၼၼ်ႈတီႈၼႆႈ တေသွၼ်ၼင်ႇၼႆ ႁေႃးပၼ်ၼင်ႇၼႆ မီးၶႃႈ။ တီႈလႆႈၽတ်းႁေႃးၼႄပၼ်ၼႆႉၵေႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေယူႇလူၺ်ႈၵၼ်လႆႈ။ ပီႈၼွင်ႉႁဝ်းၶႃႈ ၽၢႆႇၼိုင်ႈယူႇလီၵေႃႈ ၽၢႆႇၼိုင်ႈၵေႃႈ လူဝ်ႇမေႃလုမ်းလႃး။ ဢမ်ႇၸႂ်ႈဝႃႈ ၽၢႆႇၼိုင်ႈယူႇလီၵေႃႈ ပႅတ်ႉဝၢၵ်ႈပႅတ်ႉဝိူဝ် ၵဝ်လႄႈၵဝ်ၵႂႃႇ ၵဝ်တေဢဝ်တၢင်းၼႃႈပဵၼ်ယႂ်ႇ ပွႆႇပလၢင်ႇပဵၼ်ယုၵ်ႉယၵ်ႉ ယိူဝ်ႈယႃႈပၢႆႈပႅတ်ႈၵႂႃႇတၢင်းၼႃႈ ပေႃႈမႄႈၼွၼ်းဢိူၵ်ႇၶီႈဢိူၵ်ႇယူဝ်းၵေႃႈယဝ်ႉမၼ်းလႃႈ ဢိုပ်းၶဝ်ႈဢိုပ်းၼမ်ႉၵေႃႈယဝ်ႉမၼ်းလႃႈ ၸႃႉၸိူဝ်းၼႆႉ မၼ်းတေပဵၼ်ဝူတ်ႈၵၢမ်ႇတၢင်းတီႈဢမ်ႇလီဢေႃႈၼေႃႈ။ ပေႃးၸိူင်ႉၼင်ႇၵၼ် လူလွမ်လုမ်းလႃးၶႃႈ တုၵ်ႉၶႁူမ်ႈၶီ မီးႁူမ်ႈၸမ်ႉ ႁပ်ႉၶၢမ်ႇၽွၼ်းလီၸွမ်းၵၼ်ၼေႃႈ။ ပီႈၼွင်ႉတႆးႁဝ်းၶႃႈ ယႃႇပေတႅၵ်ႇယၢႆႈ ယုင်ႈယၢႆႈတေႃႇၵၼ်ၶႃႈ။ ပီႈၼွင်ႉႁဝ်းၶႃႈ မွင်ၵေႃႉ လီဝူၺ်ႇလီၸင်းလီၸၢၼ်း တေႃႇပေႃႈတေႃႇမႄႈ၊ ပေႃႈမႄႈ လီၸင်းလီၸၢၼ်း တေႃႇလုၵ်ႈတေႃႇလၢၼ် ၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉမိူဝ်ႈၽုၵ်ႈ မၼ်းပႆႇပဵၼ်သင်ၶႃႈ။ ပေႃးၼင်ႇၼၼ်ၵေႃႈ ၼင်ႇတီႈယၢမ်ႈၶႆႈၼႄပၼ် မိူဝ်ႈပူၼ်ႉမႃး ပီႈၼွင်ႉႁဝ်းၶႃႈ မီးၼႃႈႁိူၼ်းၼိုင်ႈၶႃႈ။ ပိူၼ်ႈမီးလုၵ်ႈယိင်းဢွၼ်ႇၵေႃႉလဵဝ်ၶႃႈ။ လုၵ်ႈယိင်းပိူၼ်ႈၼႆႉၵေႃႈ ပိူၼ်ႈသင်ႇသွၼ်သုင်းမႃႉဢေႃးဝႃႇတမႃး။ ၵူၺ်းၼႃႇဝႃႈ ၼႃႈႁိူၼ်းၼႆႉ တီႈမီးလုၵ်ႈယိင်းၵေႃႉလဵဝ်ၼႆႉ မိူဝ်ႈဢွၼ်တၢင်းၼႆႉၶႃႈ ၵွပ်ႈပိူဝ်ႈဝႃႈ ပိူၼ်ႈလႆႈလူလွမ်လုမ်းလႃး ပေႃႈမႄႈၸဝ်ႈၵျေးၸူး၊ ပိူၼ်ႈလီဝူၺ်ႇလီၸင်းလီၸၢၼ်း တေႃႇပေႃႈတေႃႇမႄႈ၊ မႄႈႁဝ်းႁၢင်ႈၸႃႉ ပေႃႈႁဝ်းဢမ်ႇႁၢင်ႈလီ ယႃႇပေမႃးလႄႇႁႃႁဝ်း။ ပိူၼ်ႈၵႂႃႇႁဵၼ်းၼႂ်းဝဵင်း ပီႈၼွင်ႉႁဝ်းၶႃႈ သွင်ၵေႃႉၽူဝ်မေးၼႆႉ ပိူၼ်ႈႁူဝ်ၸႂ်သုင် ပိူၼ်ႈၵႂႃႇႁဵၼ်းယူႇၼႂ်းဝဵင်းသေလႄႈ ဢမ်ႇပၼ်ပေႃႈမႄႈမႃးၸႂ်း။ မၼ်းပဵၼ်ၼင်ႇၼႆၶႃႈ။ ဢလိူၵ်ႈမႃးလႄႈ ပိူၼ်ႈလႆႈမႃးပဵၼ်ၽူဝ်မေးၵၼ်။ ယဝ်ႉၵေႃႈ ပိူၼ်ႈၵေႃႈမီးလုၵ်ႈယိင်းၵေႃႉလဵဝ်၊ လုၵ်ႈယိင်းၵေႃႈ ပိူၼ်ႈၵေႃႈပဵၼ်ၵူၼ်းႁၢင်ႈလီလႅပ်ႈလဝ်း။ ယဝ်ႉၵေႃႈ ၵႂႃႇႁူႉၸၵ်း လႆႈပဵၼ်ၽူဝ်သထေး လႆႈၶူၺ် လႆႈလုၵ်ႈၶူၺ်ပဵၼ်သထေးၼႆလႄႈ ၵမ်းလိုၼ်းသုတ်းမႃးၶႃႈ လုၵ်ႈယိင်းဢွၼ်ႇၵေႃႉၼႆႉ လႆႈၵႂႃႇယူႇၼႂ်းဝဵင်းသေလႄႈ ပေႃႈမႄႈတင်းသွင်ၼၼ်ႉၵေႃႈ ၶိုၼ်းမႃးယူႇဝၢၼ်ႈၼွၵ်ႈၼႃးပၢင် ပီႈၼွင်ႉႁဝ်းၶႃႈ။ တၢင်းႁၵ်ႉၶွင်ပေႃႈတင်းမႄႈ ၶၢဝ်းႁိုဝ် ၵူဝ်လုၵ်ႈၵဝ်ၶႂ်ႈၵိၼ် ႁဵပ်းတွပ်ႇႁဵပ်းတူႈ ႁဵပ်းဢမ်ႇသူႈလႆႈၵိၼ်ၵူႈမိူဝ်ႈ။ ၸႃႉၸိူဝ်းၼႆႉ ၶၢဝ်းၼေႃႇၵေႃႈ ဢဝ်ၼေႃႇသူင်ႇပၼ်၊ ၶၢဝ်းႁဵပ်းၵေႃႈ ဢဝ်ႁဵပ်းသူင်ႇပၼ်။ ၸႃႉၸိူဝ်းၼႆႉ ၶၢဝ်းၵတ်း ႁဵတ်းၼင်တုင်သူင်ႇပၼ်ထႅင်ႈ။ ၶၢဝ်းႁႅင်ႈမႃးၵေႃႈ ဢဝ်ထူဝ်ႇပႄႉလေႃႇ။ ၸႃႉၸိူဝ်းၼႆႉ ထူဝ်ႇၽူးတူဝ်ႈၽူး ၶတ်းၸႂ် ၼင်ႇႁိုဝ်လုၵ်ႈတေလႆႈၵိၼ်လႆႈယမ်ႉ။ ၵူၺ်းၼႃႇဝႃႈ ၼႂ်းႁိူၼ်းသထေး ၼႂ်းဝဵင်းလူင်ၼၼ်ႉ ပိူၼ်ႈပၼ်ၶဝ်ႈႁိူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈၶူၺ် ယႃႇပေႁႂ်ႈမႄႈၶဝ်ႈမႃး၊ မႄႈသူၼႆႉ မၼ်းဢမ်ႇႁၢင်ႈလီ မၼ်းဢမ်ႇလႅပ်ႈလဝ်း မၼ်းလီမဵၼ်တူႇမဵၼ်ၼဝ်ႈ ၸိူင်ႉၼင်ႇၼႆလူး။ တၢင်းပဵၼ်ပေႃႈတၢင်းမႄႈၵေႃႈ ပႆမႃးဢဝ်ၶွင်ၽၢၵ်ႇၶွင်တွၼ်ႈ မႃးႁွႆႈဝႆႉတီႈၼႃႈၽၵ်းတူႁိူၼ်း ႁိူၼ်းၶွင်လုၵ်ႈၶူၺ်လႄႈ ႁိူၼ်းၶွင်လုၵ်ႈယိင်းၼၼ်ႉ ပီႈၼွင်ႉႁဝ်းၶႃႈ။ ၵေႃႈ ၵူၺ်းၼႃႇဝႃႈ လုၵ်ႈယိင်းပိူၼ်ႈၵေႃႈ လဵင်ႉလၢၼ်ယူႇၼႂ်းႁိူၼ်းၼႃႇ မၼ်းပဵၼ်ၼင်ႇၼႆ။ ယဝ်ႉ ပေႃႈတင်းမႄႈၵေႃႈ ဢမ်ႇလႆႈၵႂႃႇၸမ်လၢၼ် ဢမ်ႇလႆႈၵႂႃႇၸမ်ၼႆႉ ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်းမႃး ပဵၼ်ဢၼ်ဝႃႈ ပေႃႈတင်းမႄႈၵေႃႈ လႆႈလူႉႁၢႆတၢႆပႅတ်ႈ၊ ၵေႃႉတီႈပဵၼ်လုၵ်ႈယိင်းၵေႃႈ ဢမ်ႇတၼ်းလႆႈႁၼ်သၢႆၸႂ် ၽူႈတီႈပဵၼ်ပေႃႈတင်းမႄႈ။ ၼႆႉပိူၼ်ႈႁွင်ႉဝႃႈ ဝူတ်ႈတွပ်ႇဝူတ်ႈတႅၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်တီႈႁဝ်းမီးတၢင်းမဵတ်ႉတႃႇဢီးလူ တေႃႇပေႃႈတေႃႇမႄႈ၊ ပေႃႈမႄႈမီးတၢင်းမဵတ်ႉတႃႇ တေႃႇလုၵ်ႈတေႃႇလၢင်းယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ တေႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ။ ၵမ်းလိုၼ်းသုတ်း ၼၢင်းယိင်းဢွၼ်ႇၵေႃႉၼႆႉၵေႃႈ ႁၢင်ႈၽၢင်တၢင်းပဵၼ်ၵူၼ်း ယုပ်ႈယွမ်းတၢင်းႁၢင်ႈလီယုပ်ႈယွမ်း ၵမ်းလိုၼ်းသုတ်းမႃးၵေႃႈ ၽူဝ်သထေးပိူၼ်ႈၵေႃႈ ၵႂႃႇႁႂ်ႈမေးမႂ်ႇထႅင်ႈ။ ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ဝူတ်ႈၵၢမ်ႇ ဝူတ်ႈၵၢမ်ႇ ၵၢမ်ႇလီၵၢမ်ႇႁၢႆႉ မၼ်းပဵၼ်ၼင်ႇၼႆၶႃႈ။ ၼႂ်းပုတ်ႉထသႃႇသၼႃႇ မွင်ပွၵ်ႈမၼ်းပႆႇပေႃႇမိူဝ်ႈလဵဝ်ၶႃႈ။ မွင်ၵေႃႉမၼ်းၵေႃႈပေႃႇၵမ်းလဵဝ်ၶႃႈ။ မွင်ၵေႃႉၵေႃႈပႂ်ႉထႃႈတူၵ်းသႂ်ႇလုၵ်ႈသႂ်ႇလၢၼ်၊ မွင်ၵေႃႉၵေႃႈဝူတ်ႈၵၢမ်ႇတၢင်းတိမ်ႇလီ တူၵ်းသႂ်ႇၼႂ်းၸၢတ်ႈတေမႃး ၼႂ်းမိူင်းၽီ မၼ်းပဵၼ်ၼင်ႇၼႆၶႃႈ။ မၼ်းတေမႃးထိူင်းၼႄႇ မၼ်းတေမႃးၽႂ်းၼႄႇ ဝူတ်ႈၵၢမ်ႇ တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈ ပုတ်ႉထၵေႃးတမၽြႃး ၽူႈဢွၵ်ႇၶူးၶူၼ်ႉဝူၼ်ႉဝႆႉ ဢမ်ႇၸႂ်ႈတိုၵ်ႉမီးမႃး မိူဝ်ႈဝႃးမိူဝ်ႈသိုၼ်းၶႃႈ။ မိူဝ်ႈလဵဝ် ပုတ်ႉထသႃႇသၼႃႇ ပေႃးမႃးၶိုင်ႈၵၢင်ယဝ်ႉ 2569 ဝႃႇယဝ်ႉ။ ဝူတ်ႈလီၵၢမ်ႇလီ ယူႇတီႈတၢင်းဝူၼ်ႉ၊ ဝူၼ်ႉလႆႈၼႂ်းတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီၵေႃႈ မၼ်းတေပဵၼ်ပုၼ်ႈၽွၼ်းလီ လႆႈၵိရိၵႄႈၶႆၼႂ်းပၢၼ်ၵူၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်လႂ်ၶႃႈၼႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းမဝ်ႇၵႃႈ ႁူပ်ႉထူပ်းၺႃး တၢင်းတီႈႁဝ်းဢမ်ႇၵိုင်ႇတၢၼ်ႇတႃႇ တီႈတေလႆႈတႄႇၸႃႉႁဵတ်းဢၢင်ႈသၢင်ႈပွင်မိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတႄႇၸႃႉဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶဝ် မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၶုတ်းၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ပႆႇမႃးဢေႃႈ၊ မိူဝ်ႈၼႆႉ ပဵၼ်ၽီၵိၼ်မႃဢေႃႈ။ ဢမ်ႇလီတႄႇၸႃႉ သိုဝ်ႉမႃမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉ ပႆႇပဵၼ်ပုၼ်ႈၽွၼ်းလီၶႃႈ။ ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ။ ၽူဝ်တေၵႂႃႇ မေးတေႁၢမ်ႈ၊ မေးတေၵႂႃႇ ၽူဝ်ပဵၼ်ၵေႃႉႁၢမ်ႈသီးဝႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉ ၵႂႃႇတူၵ်းယၢပ်ႇတူၵ်းၽၢၼ် ၵႂႃႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ မွင်ၵေႃႉ ႁဵတ်းၵႂႃႇႁဵတ်းမႃး ၵႂႃႇတႄႇၼႃႈႁိူၼ်းမႂ်ႇပႅတ်ႈ ပၢႆႈပႅတ်ႈၵႂႃႇတၢင်းၼႃႈတၢင်းလင် ပဵၼ်ယုၵ်ႉယၵ်ႉယိူဝ်ႈယႃႉ လုၵ်ႈလၢင်းႁႆႈငႃႈငႃႈ ဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ဢမ်ႇလႆႈၵိၼ်လႆႈယမ်ႉ ၼၼ်ႉၼေႃႈ။ လွင်ႈတၢင်းၵႂႃႇၵႃႉမိူင်းၵႆ မိူဝ်ႈၼႆႉ ငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽႃႇ 27 ၸိုဝ်ႈ သမၼယၢမ်း ယၢမ်းလီ လူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈၶႃႈ။ တိမ်ႇပႆႇသဵင်ႈ ဢမ်ႇလီၶျႃးဝႆႉတီႈတႅမ်ႈ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ ၵျုၵ်ႉမုၼ်း ပဝ်ႇၶႃႇထႃႇ သႂၢင်းၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇ ႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႆႇတႆႈၵၼ်ဢေႃႈ။ မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ တီႈၵွင် ႁႆႇၵွင် ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး လႄႈ ၸဝ်ႈမိူင်း ပဵၼ်ဝၼ်းၵုင်ႇယႂ်ႇ ၵုင်ႇမုၼ်ႁဝ်း ၼင်ႇႁိုဝ်တေႁိူင်းပိူင်းသႂ်ၵႂႃႇၼႃႈ ဢွၼ်ႁူဝ်ထူဝ်းတၢင်း တူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ၶိုၼ်ႈယႂ်ႇတူဝ်းတွၼ်း သူးတွင်းတိူင်ႇၶႃႈ။ မိူဝ်ႈၼႆႉ လႆႈလီၼႃႇဢေႃႈ။ တေၸႃႉၼုင်ႈၶူဝ်းလိင်းမႂ်ႇ ဝႃႈသိူဝ်ႈၵူၼ်ႇၵေႃႈ လႆႈလီ၊ သၢႆၶူၼ်ႁူဝ် လႆႈၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ တႃႇဝုၼ်ႇပုၼ်ႈၽွၼ်း တေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈ တီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်း ဢဝ်ၶိူင်ႈပွင်ပၼ်ယဝ်ႉ။ ပီႈၼွင်ႉသၼ်ၵမ်ပႅင်း ပီႈၼွင်ႉမႄႈဢွၼ်း မႄႈၵႃႉ လွႆသၵဵတ်း ပီႈၼွင်ႉတၢင်းဝၢၼ်ႈမွၼ်း သၼ်သၢႆး မႄႈၸူဝ်ႉ မႃးတီႈဝဵင်းၵုမ်ၵၢမ် ၸမ်ၼႃႇၶႃႈ ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇၼႆႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈ ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ၸိုဝ်ႈသႅင်ႇဝႃႈ မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ သၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼႆႉပၼ်ၶႃႈ ယူႇတီႈဝၢၼ်ႈ ႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈၸွမ်တွင်း တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တီႈၵဝ်ႇ တီႈသႅင်ႇၵႃႇၽီႇၼႆႉ တီႈၵျွင်းၸွမ်တွင်း ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၵႂႃႇတီႈသႅင်ႇလၢၼ်ႉသီႇလႃႇၽွၼ်း ၼႃႈၵျွင်းဝတ်ႉၶႂၢင်ပဝ်ႇၼၼ်ႉၶႃႈ တီႈပိူၼ်ႈၶၢႆၶူဝ်းၵုၼ်ႇ ႁိမ်းငဝ်းမၢၵ်ႇမူင်ႈၼႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸွၵ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ပုၵ်ႉၸွၵ်ႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉ ၵႂႃႇပုၵ်ႉၸွၵ်ႇတီႈမႄႈတႅင် တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉ တီႈတၢင်းငွၵ်း ၶဝ်ႈၵႂႃႇတီႈသႅင်ႇၵႅတ်ႉၶူၼ်ႁူဝ် ပုၵ်ႉၸွၵ်ႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွၵ်ႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸွၵ်ႇတီႈၼၼ်ႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 6 လွင်ႈ မီးဝၼ်းတၼင်းလႃႇ ဝၼ်းၸၼ် တီႈ 11 မိူဝ်ႈၼႆႉ လိူၼ် 6 လွင်ႈ 10 ၶမ်ႈ၊ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 12 လိူၼ် 6 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ၵျႃႇသပတေး ဝၼ်းၽတ်း တီႈ 14 လိူၼ် 6 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ၵွပ်ႈပိူဝ်ႈဝႃႈ လိူၼ် 6 ပဵၼ်လိူၼ်ၵူပ်ႉ တေလပ်းၵိၵ်ႉ တေၵႂႃႇလပ်းႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 16 လိူၼ် 6 လွင်ႈ 15 ၶမ်ႈ။ တႆးဢဝ်ၸုၵ်းဢဝ်လၢပ်ႈ ၵျႃႇသပတေး ဝၼ်းၽတ်း တီႈ 14 ၶႅမ်ႉလီၼႃႇ။ တႃႇတီႈတေတႆႈပႅတ်ႈ လွႆးၵဵဝ်ႇ ဢၼ်ၵဵဝ်ႇပိုတ်ႇမူၼ်ႉ မေးၵၢမ်ႇ ၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ပဵၼ်ဝၼ်းၸၼေႇ ဝၼ်းသဝ် တီႈ 16 လိူၼ် 6 လွင်ႈ 15 ၶမ်ႈ။ ဝၼ်းၼၼ်ႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ၸေႈၽိူၵ်ႇ ၸေႈၶၢဝ် ဝႆႉၽၢႆႇၶႂႃမိုဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး ၸုမ်ႇၽႂ်ၸုမ်ႇမၼ်း။ တႃႇတီႈတေတႆႈဢဝ်ၶိုၼ်း ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 19 လိူၼ် 7 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ဝၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈလီၶႃႈ။ ပီႈၼွင်ႉႁဝ်းၶႃႈ တၢင်းၶျႆးပရႃႇၵၢၼ် မိူင်းၽၢင် ၵႂႃႇပုၵ်ႉၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉဢေႃႈ။ ပီႈၼွင်ႉတႃႈတွၼ်းၶႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ဢေႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်ႈ ၵႂႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ မိူင်းပၢဝ်ႉဢေႃႈ ၵႂႃႇပုၵ်ႉၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈ လဵင်ႉၸဝ်ႈတီႈၸဝ်ႈတၢင်း ၸွင်ႇလႆႈလီ လႆႈလီၼႃႇၶႃႈ။ ၶၢႆႉတီႈယူႇတီႈၵိၼ်ၵေႃႈ လႆႈလီၶႃႈ။ ၸိူဝ်းၸႃႉလႆႈတွင်ႈထၢမ်ၵၼ်မႃး။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃႈပၢင်ၵမ်ႉၵေႃႈ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်းဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းဝဵင်းႁႅင်ဢေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ တေသိုဝ်ႉသႅင်သိုဝ်ႉၶမ်းၸွင်ႇလီ ယွၼ်းလိုဝ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်လႆႈ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်ၶႃႈ။ မိူဝ်ႈၼႆႉ တေၸႂ်ႉလုၵ်ႈၶႃႈၵေႃႈ ဢဝ်မႃး ဢၼ်ၵူႈၸႃႉမႃးထႅင်ႈ 10 သုတ်ႉ မိူဝ်ႈၼႆႉ ဢၼ်တၢင်းတဵၼ်းႁွမ် လႆႈ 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 လႆႈၶႃႈၼႃႇ။ ဢၼ်တေတႆႈဝၼ်းလႂ်ႁႃႉ လီတီႈသုတ်းၼႆႉပေႃႈ။ ဢဝ်ၸူၵ်ႈဢဝ်လၢပ်ႈ ဝၼ်းတီႈ 14 ၶႃႈ။ ယဝ်ႉၵေႃႈ တႆႈပႅတ်ႈ ဝၼ်းတီႈ 16 လိူၼ် 6 လပ်းၼေႃႈ။ ဢေႃႈ ယဝ်ႉၵေႃႈ ဝၼ်းတီႈ 19 လိူၼ် 7 မႂ်ႇ 3 ၶမ်ႈ တႆႈဢဝ်ၶႃႈၼႃႇ။ ဢေႃႈ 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 တေၵႂႃႇတီႈလႂ်လႃႇ တီႈဝတ်ႉၽြႃးသိင်ၼႆႉ။ ဢေႃႈ ၵႂႃႇဝတ်ႉတီႈၽြႃးသိင်တီႈလဵဝ် ဢေႃႈ။ လႆႈ လႆႈ လႆႈ။ ဢၼ် မိူဝ်ႈဝႃးၼႆႉ ပႆႇႁၢင်ႈငူးၶႃႈ ၼႆႉၵေႃႈ ယၢင်ႈငူးသၢမ်တီႈလီလီ မိူဝ်ႈဝႃးၼႆႉ ငူးတူဝ်ယႂ်ႇတူဝ်လူင်ၼႆႉ။ သူးတွင်းဢဝ် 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 ပိူၼ်ႈတေမႃးပၼ် ပၼ်တၢင်းၵတ်းယဵၼ်ႁဝ်း။ ဢေႃႈ ငူးၵေႃႈ ၼၵ်းၵႃးၼၼ်ႉၼႃႇၶႃႈၼႃႇ သူးတွင်းတိူင်ႇဢဝ်ၼႃႇ။ ဢေႃႈ ဢေႃႈ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၽွၼ်းလီ ၸႂ်ႈၽွၼ်းႁၢႆႉၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၶႃႈ သူးမႃးၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ ဢေႃႈ မိူဝ်ႈၼႆႉၶႃႈ မႃးၸေႃႇတဵၼ်းဢဝ်ၶႃႈ တႆႈဝၼ်းၼႆႉ ၼွင်ၶႅမ်ႉၶႃႈၼႃႇ။ လႆႈလီၶႃႈ လႆႈလီၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇလုၵ်ႈ။ ဢေႃႈ ပုၵ်ႉၸေႃႇတီႈလႂ်လႃႇလုၵ်ႈ။ ယင်းၵုမ်ႇၵၢမ်ႇၶႃႈ။ ဢူဝ်ႈ တၼ်းၶိုတ်းပိူၼ်ႈယူႇၼေႃႈ။ ဢေႃႈ လၢႆမူင်းၶႃႈလႃႇပေႃႈ။ 7 မူင်း 9 မိၼိတ်ႉၶႃႈ ၵၢင်ၶမ်ႈၶႃႈ။ 7 မူင်း 9 မိၼိတ်ႉၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈ ဢေႃႈၶႃႈ။ ဢေႃႈ ၸူမ်းၶႃႈပေႃႈ။ မႂ်ႇသုင် ၸူမ်းၼမ်ၼမ်ၶႃႈပေႃႈ။ ၼူၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်ၶႃႈလုၵ်ႈ။ ၸဵတ်းၼႆႉ ၶိုၼ်ႈႁိူၼ်းမႂ်ႇ ဝၼ်းလႂ်လီၶႃႈ။ တေၶိုၼ်ႈႁိူၼ်းမႂ်ႇၼႆႁႃႉၼႃႇ။ ဢေႃႈၶႃႈ။ ဝၼ်းတီႈ 14 လႆႈလီၶႃႈ။ ၼႂ်းလိူၼ် 6 လွင်ႈၼႆႉၼႃႇ လိူၼ် 6 တေလပ်းဝၼ်းထီႉ 16 ယဝ်ႉၼေႃႈ။ ဢေႃႈ ပေႃးလိူၼ် 7 တႄႉၸဝ်ႈ။ လိူၼ် 7 ပိူၼ်ႈလႄႉၵၼ်ၶႃႈ တေလႆႈထႅင်ႈၵမ်းၵေႃႈ ဢွၵ်ႇဝႃႈလိူၼ် 12 ပုၼ်ႉၶႃႈဢေႃႈ လွင်ႈၶိုၼ်ႈႁိူၼ်းမႂ်ႇၼေႃႈ။ ဢေႃႈ။ ဢေႃႈၶႃႈ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇတၢင်းမႄႈတႅင်ၼႆႉဢေႃႈ။ ဢေႃႈ မႄႈတႅင် မႄႈတႅင် ၽုၵ်ႇၸေႃႇတဵၼ်းတီႈလႂ်လႃႇ မိူဝ်ႈလဵဝ်။ ၽုၵ်ႇၸေႃႇ သႅင်ၶွပ်ႈၶၢဝ် ဢၼ်တီႈပေႃႈၸဝ်ႈဝႃႈၶႃႈ။ ဢေႃႈ တီႈၶႅတ်းၶူၼ်ႁူဝ်ၼၼ်ႉၼေႃႈ။ ဢေႃႈၶႃႈ။ ၶႃႈ ၶႃႈ လုၵ်ႈ ဝၼ်းထီႉ 14 ၼႆႉၼႃႇ လိူၼ် 6 လွင်ႈၼႃႇ။ ပေႃးဢမ်ႇတၼ်းၵေႃႈ လိူၼ် 12 ပုၼ်ႉၼႃႇ။ ဢေႃႈၶႃႈ။ ၶႃႈ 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 မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ ၸဝ်ႈ။ လဵင်ႉမူ မူၵေႃႈတၢႆတင်းၶေႃး ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိုၼ်း တဵၵ်းလႄႈလႆႈၶၢမ်ႇ လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ၵိၼ်မၢၵ်ႇၽိုၼ် ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ တူၺ်းမႄႈႁၢင်ႈ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃႇသမ်ႉၺႃးၵူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဝ်ႈလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇၸႅတ်ႈ။ လဵင်ႉမူ မူၵေႃႈတၢႆတင်းၶေႃး ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိုၼ်း တဵၵ်းလႄႈလႆႈၶၢမ်ႇ လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ၵိၼ်မၢၵ်ႇၽိုၼ် ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ ၵေႃႈတူၺ်းမႄႈႁၢင်ႈ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃႇသမ်ႉၺႃးၵူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဝ်ႈလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇၸႅတ်ႈ။ လဵင်ႉမူ မူၵေႃႈတၢႆတင်းၶွၵ်ႈ ၵွပ်ႈပိူဝ်ႈဝႃႈ မိူဝ်ႈၵူႈပွၵ်ႈပွၵ်ႈ ဢၼ်ဝႃႈၼၼ်ႉ ပိူၼ်ႈၵေႃႈလႄႉၵၼ် ၶတ်းသေသုၵ်ႈသူၺ်ႇ လၢင်ႉလူလွမ် လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈ။ ၵူၼ်းႁဝ်း ၵႃႇယ ဝၸီႇ မၼေႃးၵၢမ်ႇ ပေႃးမၼ်းမူတ်းမၼ်းသႂ် ၸႂ်မၼ်းၸႅတ်ႈၸၢင်ႈ တၢင်းလႅင်းပၢင်ႇ မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႈလႅၼ်ႇ ႁဵတ်းတေႃႇၵေႃႈ မႃးၼႃႈၵၢၼ်ၼႃႈႁိူၼ်း မၼ်းၶိုၼ်ႈယႂ်ႇတူဝ်ႈတွၼ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း၊ ထိုင်လိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈလႄႉၵၼ် ၶတ်းသေသုၵ်ႈသူၺ်ႇလၢင်ႉ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်တေႁိုင်ပိူင်သႂ်ၵႂႃႇၼႃႈ ပဵၼ်ၼင်ႇၼႆၶႃႈ။ ၼင်ႇႁိုဝ်ႁဝ်းတေလႆႈယူႇလူၺ်ႈ ၽူဝ်ယူႇလူၺ်ႈမေး မေးယူႇလူၺ်ႈၽူဝ် ၽူဝ်မေးလႆႈယူႇလူၺ်ႈ ဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈယူႇလူၺ်ႈလုၵ်ႈလၢၼ် မီးလုၵ်ႈယဝ်ႉမီးလၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၽူဝ်မေးၶိူဝ်းတႆး လိူၼ်လွင်ႈမႃး ပိူၼ်ႈထိုင်လႄႉၵၼ် ၶတ်းသေသုၵ်ႈသူၺ်ႇလၢင်ႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပႅတ်ႈလွႆးၵဵဝ်ႇပိူဝ်ႈ တႆႇဢၢင်ႇတႆႇတဵၼ်း တႆႇတဵၼ်းတႆႇ ဢၢင်း ၵမ်ႈၼမ်ၼမ် ပိူၼ်ႈလႄႇၵၼ်ၽိတ်းပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈၵၼ်ၶႃႈ။ လိူၼ် 6 လပ်း ၸၼေႇ ဝၼ်းသဝ် တီႈ 16 ယႃႇပေလႆႈၵၢတ်ႇလႆႈၵျႃး တႃႇတီႈတေလႆႈၵူဝ်းၵႂၢႆႇတႆႈ ၶွင်တႄႉတႄႉၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း မႃးပူႇၸေႃႇလႆႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႈရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ပီႈၼွင်ႉတၢင်းမႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ မႃးတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း မႃးပူႇၸေႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇ တၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈၶႃႈ။ ဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆ ၶူဝ်းလဵင် ၶူဝ်းၼုင်ႈ ၶူဝ်းဝႆ ၵႂႃႇပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်တၼင်းလႃႇ ဝၼ်းၸၼ်ၶႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇသီႇ လူတ်ႉလႃးၵႃးၶီႇသီႇ ႁိူၼ်းသီႇယေး ၽူဝ်မေး တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင် ၺႃးဝၼ်းတၼင်းလႃႇ ဝၼ်းၸၼ် ၵူၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီလႅင်ဢေႃႈ။ ၼင်ႇႁိုဝ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်သိမ်းၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ သီၽိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ လႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ဢလူဝ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ် ၼႂ်းပီၵေႃးၸႃႇ 1388 ၶု ပီမႃႉပီၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပီႈၼွင်ႉႁဝ်းၶႃႈ ၶတ်းၸႂ်ၵျိူဝ်းၸႃး ပႆၼႂ်းသဵၼ်ႈတၢင်းမႁႃႇမဵတ်ႉတႃႇ ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇ ၶတ်းၸႂ်ၵျိူဝ်းၸႃး ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျၢတ်ႈ ဝၸီႇၵမ်ႇဢပျၢတ်ႈ မၼေႃးၵမ်ႇဢပျၢတ်ႈ ၼႂ်းၽွင်းယၢမ်းပီၼႆႉ တေလီတေမျၢတ်ႈ တေတူဝ်ႈတေတွၼ်း ပုၼ်ႈၽွၼ်းလီသေၼၼ်ႉ ၸိူဝ်းၸႃႉတိုၵ်ႉလႆႈတႄႇၼႃႈႁိူၼ်းတႃယေး ၽူဝ်မေး ဢဵၼ်ဢၼ်တီႈတေမီးလုၵ်ႈထႅင်ႈၵေႃႉၼေႃႈ ဢဵၼ်ဢၼ်တီႈတေမီးလုၵ်ႈၼေႃႈ ဢလူဝ်း ၵျႃႉၼႃႇၶႃႈ ပီၼႆႉၼႃႇ ၶတ်းၸႂ် လုၵ်ႈဢွၼ်ႇၵိူတ်ႇဢွၵ်ႇမႃးၵေႃႈ တေႁၢင်ႈလီလႅပ်ႈလဝ်း မီးပိင်ႇၺႃႇသီႇ တၢင်းႁူႉတၢင်းမေႃ ပဵၼ်ၵူၼ်းလႅတ်းသႅဝ်း ၵိရိယႃႇတၢင်းပဵၼ်ၵူၼ်း ဢႃႇယုၽွၼ်းလီ 32 ယိူင်ႈ 32 ပိူင် တေၸေးၸုင်ႇၶႃႈ။ ၵူၺ်းၼႃႇ ၸိူဝ်းၸႃႉတေမီးလုၵ်ႈမီးလၢင်းၵေႃႈ ၸႅတ်ႈၸေး ႁၢင်ႈၽၢင်တၢင်းၵႅၼ်ႇၶႅင် လူင်ႉလႅင်ႇၶွင် ႁၢင်ႈၽၢင်တၢင်းပဵၼ်ၵူၼ်း ၵႃႇယတူဝ်ၶိင်း တင်းယိင်းလႄႈၸၢႆး တင်းပေႃႈတင်းမႄႈ တင်းၽူဝ်တင်းမေး ၸိူဝ်းၸႃႉသူႇယႃႈၵိၼ်လဝ်ႈ ၸႃႉၸိူဝ်းၼႆႉ သတိၼေႃႈ တူၺ်းလီလီၶႃႈ။ ဢမ်ႇၶႂ်ႈလုၵ်ႈဢွၼ်ႇဢွၵ်ႇမႃးပဵၼ်ၵူၼ်းငိူဝ်ႈ ၵူၼ်းဢႃႉ ၵူၼ်းဢိူၼ် ဢမ်ႇၶႂ်ႈလႆႈပဵၼ်ၶႃႈ။ ၸႃႉၸိူဝ်းၼႆႉၵေႃႈ ဢမ်ႇၸႂ်ႈလႆႈထၢင်ႇလဵၵ်ႉတေႃႇ ၸိူဝ်းၸႃႉပိူၼ်ႈ လႆႈပိူင်ႈၵႂႃႇယဝ်ႉ ဢမ်ႇၸႂ်ႈ။ ၵူၺ်းၼႃႇဝႃႈ ပဵၼ်ပုၼ်ႈၽွၼ်းလီ ပေႃးလုၵ်ႈလၢၼ်ပီႈၼွင်ႉတႆး မေႃၶိုင်ပွင်ဝႃႈ သူပဵၼ်ၼင်ႇႁိုဝ်လႃႇ တၢင်းယူႇလီဢဵၼ်ႁႅင်း သူပဵၼ်ၼင်ႇႁိုဝ် တွင်ႈထၢမ်ၵၼ် တင်းၽူဝ်တင်းမေး ဢဝ်လုၵ်ႈလၢင်းဢွၵ်ႇမႃး မၼ်းတေႁဵတ်းႁႂ်ႈႁဝ်းၼႆႉ ဢမ်ႇလႆႈတူၵ်းတၢင်းၶၢၼ်ၸႂ် ၼႂ်းပၢၼ်ၵူၼ်း။ မွင်ၵေႃႉလႃႈလီ ႁဵတ်းၵႂႃႇၵႃႈလိူတ်ႈၵႃႈလၢတ်ႈ ၶီႈလိုတ်ႈသႂ်ႇတဝ်ႈလဝ်ႈပီႇယႃႇ ဢဝ်ၵႂႃႇဢဝ်မႃး ၼၢင်းယိင်းၵေႃႈမၢၼ်ႇ ၵူၼ်းၸၢႆးၵေႃႈဢမ်ႇမီးၼႃႈၵၢၼ် တူၵ်းယၢပ်ႇတူၵ်းၵိၼ်းတင်းသွင်ၽၢႆႇ ႁဵတ်းၵႂႃႇႁဵတ်းမႃး ဝူတ်ႈၵၢမ်ႇတၢင်းတိမ်ႇလီၵေႃႈ တူၵ်းသႂ်ႇလုၵ်ႈထႅင်ႈ ဢၼ်ၼၼ်ႉ ဢမ်ႇၶႂ်ႈမၼ်းပဵၼ်ၶႃႈ။ ထိုင်လႆႈလၢတ်ႈၼႄပၼ်ၼေႃႈ ပီႈၼွင်ႉဝဵင်းလမ်းပၢင်းဢေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၸၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ မႃးပူႇၸေႃႇတီႈမႄႈသူၺ်ႇဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး ၶႃႈ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆ ပီႇၸေႇ ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈ တီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ ပေႃႈလုၵ်ႈၶႃႈၼၼ်ႉ ပဵၼ်ၵူၼ်းဝၼ်းဢင်းၵၢၼ်း လႄႈၵေႃႈ ပေႃးတၢႆဝၼ်းထီႉ 16 ပဵၼ်လိူၼ် 6 လၢတ်ႈ ၸွင်ႇၸႂ်ႈၶႃႈၼၼ်ႉ။ လႄႈ ၶႅမ်ႉၼႃႇၶႃႈ လႆႈလီၼႃႇလုၵ်ႈၼေႃႈ။ လႆႈယူႇၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးလႃႇ။ ၶႃႈတေပုၵ်ႉၸေႃႇတီႈဝတ်ႉၽြႃးသိင်ႇၵူၺ်းဢေႃႈ။ လႆႈ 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 လႆႈ။ ဢေႃႈ တႆႈသူပ်းၵေႃႈ လုၵ်ႈၶႃႈၵေႃႉလဵဝ်လႆႈၶႃႈ ဝၼ်းထီႉ လႆႈ 10 လႆႈ လႆႈ ၶႅမ်ႉၼႃႇၶႃႈ လႆႈလီၶႃႈဢေႃႈ။ ဢေႃႈၶႃႈ ၵၢင်ၶမ်ႈၵေႃႈလႆႈ ၵၢင်ၼႂ်ၵေႃႈလႆႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၸူမ်းဢေႃႈၶႃႈပေႃႈ။ မႂ်ႇသုင် မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈပေႃႈ။ ဝႃႈ ႁႄႇလူဝ်ႇ။ တီႈဢၼ်ၼႂ်းလိူၼ်လွင်ႈၼႆႉ ၼႂ်းဝၼ်းတႆးဢဝ် တေမီးဝၼ်းလႂ် ပေႃးဝႃႈ ႁႃးသွင်ၵေႃႉၽူဝ်မေး မိူဝ်းႁိူၼ်းမႃး မိူဝ်ႈဝၼ်း တီႈၼႂ်းလိူၼ် 6 ၼႆႉ တင်းလိူၼ် 5 ႁႃးဢမ်ႇလႆႈတႆႈ ႁႃးဢမ်ႇလႆႈတႆႈ ႁႃးတေၶႂ်ႈတႆႈ ၼႂ်းလိူၼ်လွင်ႈၼႆႉၼႆ တေပဵၼ်ဝၼ်းလႂ်ၶႃႈလႃႇပေႃႈ။ ၵေႃႈပုၵ်ႉၸေႃႇတီႈလႂ်မႃးလႃႇၼႆႉ။ တီႈပီႈဢူဝ်ႇၶႃႈဢေႃႈ။ ဢေႃႈ မိူင်းတႆး မိူဝ်းႁဵတ်းပွႆးမႃးၼႄႇ။ မိူဝ်ႈၸႂ်ပေႃႈၸႂ်မႄႈ မိူဝ်ႈသူင်ၵၢၼ်းၼႆႉ ႁႃးဢမ်ႇလႆႈတႆႈ ႁဵတ်းၼႆၶႃႈပေႃႈၶႃႈ။ လႆႈ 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 တႆႈဝၼ်းထီႉ 14 လုၵ်ႈ ၵျႃႇသပတေး ဢေႃႈ ဝၼ်းထီႉ 14 ဝၼ်းႁူဝ်ၶဝ်ႈ ၶႅမ်ႉၼႃႇၼႃႇ။ ဢေႃႈ ဝၼ်းထီႉ 14 ၶႃႈၼေႃႈ ပေႃႈၼေႃႈ။ မိူဝ်ႈၸၢင်ႈၵမ်းၼႆႉ ၽူဝ်ၶႃႈဝႃႈ ႁႃးပႆတႆႈလိူၼ်မႂ်ႇယဝ်ႉၵႃႈ ထႅင်ႈလၢႆဝၼ်းၵူၺ်း ၶႃႈယိူၼ်ႉလႆႈယဝ်ႉဝႃႈ ၶႃႈဝႃႈၼႆ။ ႁဝ်းယၢမ်ႈတႆႈၵူႈလိူၼ်ၼႆႉ မၼ်းလႆႈ မၼ်းတွင်ႈတႆႈလိူၼ်လွင်ႈၵေႃႈ ဢမ်ႇပဵၼ်သင် ၶႃႈဝႃႈၼႆၼၼ်ႉၶႃႈၼႃႇ ပေႃႈၵေႃႈ။ ၸႂ်ႈ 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 လိူၼ်မႂ်ႇ လိူၼ်မူၼ်း လိူၼ်လွင်ႈ လိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႇၼႃႇ။ ဢေႃႈ ဢေႃႈ ၸူမ်းၼမ်ၼမ်ၶႃႈ ပေႃႈ။ မိူဝ်ႈၼႆႉၶႃႈလႄႈ ဢီႈသင် ၽူဝ်ၶႃႈတိုၵ်ႉၵႂႃႇတီႈႁိူၼ်းပီႈဢူဝ်ႇ ဢမ်ႇႁူႉဝႃႈမီးယူႇၶႃႈလႄႈၼေႃႈ။ ဢေႃႈ မီးၶႃႈ။ တၼ်းယူႇ တၼ်းယူႇၶႃႈ။ ယူႇၶဵတ်ႇလႂ်လႃႇ ၼႆႉလုၵ်ႈ။ ယူႇလၢင်းသိတ်ႉၶႃႈပေႃႈ။ ယူႇလၢင်းသိတ်ႉၼေႃႈ။ ဢေႃႈ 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 ၸူမ်း ဢေႃႈ ဢေႃႈ ဢေႃႈၶႃႈ။ ၸူမ်းၼမ်ၼမ်ၶႃႈ ၸူမ်းၼမ်ၼမ်ၶႃႈပေႃႈ။ ၶႃႈ ဝၼ်းထီႉ 14 ဢေႃႈၶႃႈ။ မဝ် မဝ်ႁၵ်ႉၵေႃႈမဝ် မဝ်လဝ်ႈၵေႃႈမဝ် မဝ်ငိုၼ်းၵေႃႈပဵၼ်မဝ် ဢၼ်မဝ်တင်းလူင်ယဝ်ႉ။ တၢင်းႁၵ်ႉၼႆႉ မဝ်ယဝ်ႉၵိၼ်ၸႂ် ဢၼ်တေလိုမ်းမႂ်းတႄႉ မဝ်လဝ်ႈမဝ်ယဝ်ႉ ၸၢႆးတႄႉမဝ်။ ငိုၼ်း ငိုၼ်းၼႆႉတႃႇၵူၼ်း ၵူၼ်းလႆႈႁႃငိုၼ်း ၼႂ်းမိူင်းၶူင်းၵၢင်ၼႆႉ ယဝ်ႉငိုၼ်းတင်းလူင်ယဝ်ႉ။ ၵူၼ်းႁဝ်းၼႆႉ လေႃးၽသူၼ်ၸႂ် တႃလမ်တူၺ်းငိုၼ်းလႄႈ မီးယဝ်ႉ မီးယဝ်ႉ သမ်ႉၶႂ်ႈမီး။ ပေႃးဝႃႈ ၵိူတ်ႇမႃးပဵၼ်ၵူၼ်း တၢင်းႁၵ်ႉၼႆႉ ၵူၼ်းႁဝ်းဝႄႈဢမ်ႇလွတ်ႈ။ ယၢပ်ႇၵွပ်ႈႁၵ်ႉ ၶီၵွပ်ႈႁၵ်ႉ တၢႆၵွပ်ႈႁၵ်ႉ။ ပေႃးဝႃႈ ၵိူတ်ႇမႃးပဵၼ်ၵူၼ်း ငိုၼ်းတွင်ႉၼႆႉ ၵူၼ်းႁဝ်းဝႄႈဢမ်ႇလွတ်ႈ။ ယၢပ်ႇၵွပ်ႈငိုၼ်း ၶီၵွပ်ႈငိုၼ်း တၢႆၵွပ်ႈငိုၼ်း။ ၵူၼ်း မဝ်ႁၵ်ႉၵေႃႈၵူၼ်း မဝ်လဝ်ႈၵေႃႈၵူၼ်း မဝ်ငိုၼ်းၵေႃႈပဵၼ်ၵူၼ်း ပဵၼ်ၵူၼ်းမဝ်လူင်ယဝ်ႉ။ ၵူၼ်းႁဝ်းၼႆႉ ဢၢၼ်းႁွတ်ႈၼိပ်ႉပၢၼ်ႇ သဵင်လၢတ်ႈၽြႃးၽြႃးယဝ်ႉ မိုဝ်းတႄႉ မိုဝ်းတႄႉ ယၢဝ်းၼႃႇဢိူဝ်ႈ။ မဝ် မဝ်ႁၵ်ႉၵေႃႈမဝ် မဝ်လဝ်ႈၵေႃႈမဝ် မဝ်ငိုၼ်းၵေႃႈပဵၼ်မဝ် ဢၼ်မဝ်တင်းလူင်ယဝ်ႉ။ တၢင်းႁၵ်ႉၼႆႉ မဝ်ယဝ်ႉၵိၼ်တႂ်ႈ ဢၼ်တေလိုမ်းမဝ်ၼႆႉတႄႉ မဝ်လဝ်ႈ မဝ်လဝ်ႈ ၵဝ်တေမဝ်ယဝ်ႉ။ ငိုၼ်း ငိုၼ်းၼႆႉတႃႇၵူၼ်း ၵူၼ်းလႆႈႁႃငိုၼ်း ၼႂ်းမိူင်းၶူင်းၵၢင်ၼႆႉ ယဝ်ႉငိုၼ်းတင်းလူင်ယဝ်ႉ။ ၵူၼ်းႁဝ်းၼႆႉ လေႃးၽသူၼ်ၸႂ် တႃလမ်တူၺ်းငိုၼ်းလႄႈ မီးယဝ်ႉ မီးယဝ်ႉ သမ်ႉၶႂ်ႈမီး။ ပေႃးဝႃႈ ၵိူတ်ႇမႃးပဵၼ်ၵူၼ်း တၢင်းႁၵ်ႉၼႆႉ ၵူၼ်းႁဝ်းဝႄႈဢမ်ႇလွတ်ႈ။ ယၢပ်ႇၵွပ်ႈႁၵ်ႉ ၶီၵွပ်ႈႁၵ်ႉ တၢႆၵွပ်ႈႁၵ်ႉ။ ပေႃးဝႃႈ ၵိူတ်ႇမႃးပဵၼ်ၵူၼ်း ငိုၼ်းတွင်ႉၼႆႉ ၵူၼ်းႁဝ်းဝႄႈဢမ်ႇလွတ်ႈ။ ယၢပ်ႇၵွပ်ႈငိုၼ်း ၶီၵွပ်ႈငိုၼ်း တၢႆၵွပ်ႈငိုၼ်း။ ၵူၼ်း မဝ်ႁၵ်ႉၵေႃႈၵူၼ်း မဝ်လဝ်ႈၵေႃႈၵူၼ်း မဝ်ငိုၼ်းၵေႃႈပဵၼ်ၵူၼ်း ပဵၼ်ၵူၼ်းမဝ်လူင်ယဝ်ႉ။ ၵူၼ်းႁဝ်းၼႆႉ ဢၢၼ်းႁွတ်ႈၼိပ်ႉပၢၼ်ႇ သဵင်လၢတ်ႈၽြႃးၽြႃးယဝ်ႉ မိုဝ်းတႄႉ ၸူမ်းတႄႉတႄႉၶႃႈ။ ၵူမ်ႈၵမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်းၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်ၶႃႈ၊ ၼႂ်းဝဵင်းၶုၼ်ယူမ် ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ၊ တီႈသႅင်ၵွင်ၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ၊ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင် တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ပီႈၼွင်ႉၵွင်းမူးမိူင်းၶႃႈ မႃးပုၵ်ႈၸေႃႇတီႈသႅင်ၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ၶဝ်ႈၵႂႃႇၼႂ်းသႅင်ၵႃႇၽီႇၸၢင်ႉထႆးၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူႈၵႆႇလႆႈ တီႈသႅင်ၼၢင်းသၢင်ႇ လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ ၽုၺ်ႇၶႃႈဢေႃႈ ၵႂႃႇလႆႈၶႃႈ။ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင် ဝဵင်းၵုမ်ၵၢမ်ၼႆႉဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိူင်ႈပွင်ပၼ်ယဝ်ႉၶႃႈ။ မိူင်းတႆးၵေႃႈ တႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းလဵဝ်ၵၼ်ၶႃႈ။ ၵျႃႇသပတေး ဝၼ်းၽတ်း တီႈ 14 တႆႈ 8 လိူၼ် 6 လပ်း၊ ၸၼေႇ ဝၼ်းသဝ် တီႈ 16 တႆႈဢဝ်ဝၼ်းဢင်းၵႃး တီႈ 19 လိူၼ် 7 မႂ်ႇ 3 ၶမ်ႈ။ တၢင်းမိူင်းတႆးလႄႈမိူင်းထႆး တႆႈဝၼ်းလဵဝ်ၵၼ်ၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇတီႈဝဵင်းလၢင်ႉၶိူဝ်း တီႈသႅင်ၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉ ၶွင်လီဝဵင်းလၢင်ႉၶိူဝ်း ထူဝ်ႇပေႉလေႃႇ ထူဝ်ႇၽူး တူဝ်ႈၽူး ၸႃႉၸိူဝ်းၼႆႉၶႃႈ။ တီႈသႅင်ၼၢင်းၼၢင်းလၢင်ႉၶိူဝ်း။ ပီႈၼွင်ႉတၢင်းမိူင်းပၼ်ႇ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်းယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်းယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းဢင်းၵႃး တီႈ 12 ၶႃႈ ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆး ႁူပ်ႉထူပ်းၺႃး လိူၼ် 6 လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းထုၼ်း ပဵၼ်ဝၼ်းႁႅင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ။ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး သဝေႇတႃႇၵွင်ႇ ၼႂ်းဝဵင်းယၢၼ်ႇၵုင်ႇ ၼႂ်းဝဵင်းတႃႈၵုင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ ဢင်းၵႃး ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်း ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီ တေၸႃႉႁဵတ်းမႄးယႃႉ ၶႂၢၵ်ႈသွင်ၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်း ဢမ်ႇလီဢမ်ႇလႄႇ တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈငိုၼ်းၶမ်းၶႃႈ။ ဢမ်ႇပႆႇလီ တေၸႃႉသိုဝ်ႉသႅင်သိုဝ်ႉၶမ်းဝႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်ဝူဝ်းပႃး ဢမ်ႇလီ တေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်ႇၶူၼ်ႁူဝ်ထႃႇ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်း ၵေႃႈပႆႇပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ မဝ်ႇၵႃး ႁူပ်ႉထူပ်းၺႃး ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ပၢတ်ႇၼိုင်ႈ ထလိတ်ႉထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေးႁိုၼ်းယေး ငိုၼ်းၶမ်းၼမ်တႃး သီႇသူပ်းပႃး ၶႅမ်ႉဢေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ပၢတ်ႇ ႁူၵ်းႁူၵ်းပၼ်ၶိုၼ်း သႃႇထု ယုၵ်ႉပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်လႆႈလီၼႃႇ ၵွပ်ႈပိူဝ်ႈပဵၼ်မႁႃႇသလေႃးၵ တေၸႃႉ ႁဵတ်းႁႅၵ်ႈ တေလီတေမျၢတ်ႈ လႆႈလီ တူဝ်းတွၼ်းၵႂႃႇၼႃႈ ၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ သၢႆၶူၼ်ႁူဝ်လႆႈ တႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇၼႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလႄႇတၢင်းယူႇလီ ႁႂ်ႈလႆႈယူႇလႄႇတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းၼၼ်ႉ ၸဵဝ်းလႆႈႁူပ်ႉထူပ်းၺႃး ၵျိူဝ်းၸႃး ပၢတ်ႈထၼႃႇလွင်ႈလႂ်ၵေႃႈ ႁႂ်ႈဢွင်ႇပွင်ႇဝႃႈ ပၢၼ် ပဵၼ်ၵူၼ်းၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵႃႈမွၼ်ႇတီႈၸႂ် တူၵ်းလိုၼ်းၵႂႃႇယဝ်ႉ မိူဝ်ႈတိုၵ်ႉဢၢၼ်းႁၵ်ႉသူၼင်ႈယူႇ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ ဢမ်ႇထိုၵ်းၵၢႆပီႈႁၵ်ႉယဝ်ႉ။ ၸႂ်ပီႈတေလွမ်လွမ်သေ ဢၢၼ်းႁၵ်ႉၼွင်ႉတေႃႇသူယဝ်ႉ ၵွပ်ႈပိူဝ်ႈတၢင်းႁၵ်ႉၸႂ်ၼႆႉ ဢၼ်ဝႆႉတႃႇသူၵေႃႉလဵဝ် ၵၢမ်ႇဢမ်ႇထိုၵ်းၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ်။